ၵဝ်ဢၢမ်းၵူၼ်းၸၢႆးၼႆၵေႃႈဝႃႈ မိူဝ်ႈၶမ်ႈပႆႇလႆႈပိူၼ်ႈၼႆၵေႃႈ ဢလူဝ်း ဝႆႉ တင်းဝၼ်းတင်းဝၼ်း ၸဝ်ႈႁဝ်းၼႆႉ ပေႃးဢမ်ႇတၼ်းလႆႈဢုပ်ႇၽႂ်သူဝႃႈ ပေႃးထူဝ်းမႃးသၢႆမႃး သူလၢတ်ႈတေႃႇၽႂ်ဝႃႈ လၢတ်ႈတေႃႇၵေႃႉလႂ်ဢႃႈ ဝႃႈ ဢလူဝ်း ဢူဝ်း ၽိူဝ်ႇလႆႈၵၼ်မႃးဝႃႈၼႆတႄႉ ယႃႇဝၢင်းတေထူဝ်းမႃးသူၶႃႈယူႇ။ ႁဝ်းထူဝ်းၵႂႃႇသဵင်ႁႃႇလူဝ်ႇၼႆႉ ဢမ်ႇမီး ထူဝ်းမႃးႁဵတ်းသင်ဢႃႈ ႁဵတ်းဝႃႈၼႆဝႃႈ မၼ်းပဵၼ်သင် ႁဝ်းပဵၼ်လုၵ်ႈပဵၼ်မေး ထူဝ်းႁႃသူၼႆႉ မၼ်းတေတၢႆႁေႁႃႉ ဢမ်ႇၼၼ်ၵေႃႈ ထူဝ်းရသပ်းသူၼႆႉ မၼ်းတေတႅၵ်ႇၼႄႇ မၼ်းပဵၼ်ဢီႈသင် ဢမ်ႇၼၼ်ၵေႃႈ ပေႃးထူဝ်းႁႃသူဝႃႈ ပဵၼ်လုၵ်ႈပဵၼ်မေးၼႆႉ ထူဝ်းႁႃသူၼႆႉ လႅတ်ႇမႆႈလႅတ်ႇႁွၼ်ႉၼႄႇ ဢမ်ႇၼၼ်ၵေႃႈ လူတ်ႉတိတ်းၵႃးတွတ်ႇၼႄႇ မၼ်းပဵၼ်ဢီႈသင် မူၼ်ႉၶူပ်းယုင်းၸီႈႁႃႉ ပေႃးထူဝ်းႁႃသူၼႆႉ ပိူၼ်ႈႁိုဝ်မိူၼ်ႁႃဝႆႉဢႃႈ ႁၢင်ႈဢၢပ်ႇလိူတ်ႇဢၢပ်ႇမႆႈဝႆႉဢႃႈ ၶႂ်ႈထၢမ်တူၺ်းဢိတ်းလူး သုမ်ႇၶုၵ်းၸႂ်လႆႈမိူဝ်ႈသုမ်ႇပႆႇလႆႈႁဝ်း ထူဝ်းမႃးၵဝ်းတင်းၶိုၼ်းတင်းဝၼ်း ႁမ်ႉပေႃးဢမ်ႇတၼ်းၶႂ်ႈလၢတ်ႈတေႃႇၽႂ် လၢတ်ႈတေႃႇပေႃႈတေႃႇမႄႈ ပေႃးဢမ်ႇၶႂ်ႈလႆႈယဝ်ႉ။ ၵူၼ်းၸၢႆးၼႆႉၵေႃႈ ဢၢမ်းတႄႉမႂ်းၼႃႇ မိုဝ်းပဵၼ်ၼင်မိုဝ်း မၢင်ပွၵ်ႈမႃး ဢဝ်ၶႂ်ႈၸီႉႁူၶဝ်တၼ်းႁႅင်း ၶႂ်ႈဝႃႈၼႆ။ ဢၼ်ၸၢၵ်ႈလႆႈၶၢင်ႈ ႁိမ်းၸၢႆးၵေႃႈ ၸိုင်ၼွၵ်ႈပေၸႂ်ယဝ်ႉ ဢမ်ႇၵိုင်ႇထၵ်ႉလႆႈၸူးၸမ် ၸွၼ်ႈလႆႈႁၵ်ႉဢဝ်ၵူၺ်း ယႃႇပႆႇပၢၵ်ႇလွင်ႈတၢင်းႁၵ်ႉ ဢၼ်ၵိုတ်းယွတ်ႈၼႂ်းၸႂ်ၸႂ် ပၼ်ၸွၼ်ႈလႆႈႁၵ်ႉ ၵဵပ်းၵမ်ၼိုင်ႈၸူဝ်ႈၶၢဝ်း။ ၵူၼ်းၸၢႆးၵေႃႉလႂ် ၵႂၢႆးၶႅင် ၵူတ်းႁူဝ်ၸႂ်မႃးမႅင်ႇၶႃႈ ဢိၼ်ႇဢေႃႈ။ သူဝႃႈႁဝ်းႁၢင်ႈၸႃႉလႄႈ သူဢမ်ႇၵဵၵ်ႈႁဝ်းၼႆႁႃႉ။ ၵူၼ်းႁၢင်ႈလီၶဝ်ၼၼ်ႉလူး သမ်ႉၵဵၵ်ႈသူယူႇႁႃႉ။ လႄႈ ၼႄႇသူ မီးၵူၼ်းထၢမ်ႁဝ်းဝႃႈ ႁၵ်ႉၽႅၼ်ႇၵႂႃႇဝႃႈ ၽႅၼ်ႇမႂ်ႇၼႆဝႃႇ။ ႁဝ်းသမ်ႉလႆႈတွပ်ႇဝႃႈႁိုဝ် သမ်ႉမီးၵေႃႉလဵဝ်လႄႈ ၽႅၼ်ႇၵဝ်ႇၵေႃႈမီး ၽႅၼ်ႇမႂ်ႇၵေႃႈမီး သမ်ႉမီးၵေႃႉလဵဝ်လူး။ တႄႉဢမ်ႇတေလႆႈလၢတ်ႈဝႃႈႁိုဝ်ၼၼ်ႉၼႃႇ။ ၽႅၼ်ႇဢီႈသင်လႃႇ ပိူၼ်ႈႁွင်ႉၸိူင်ႉၼၼ်။ ၶဝ်ႁၵ်ႉႁဝ်းၼၼ်ႉၼႃႇ ႁဝ်းၵေႃႈႁၵ်ႉၶဝ်။ ပေႃးၶဝ်ဢမ်ႇႁၵ်ႉႁဝ်းၵေႃႈ ႁဝ်းၵေႃႈၵႂႃႇၽႅၼ်ၶေႃႈတၢႆတီႈတူၼ်ႈၽိုင်ႈၼွၵ်ႈၼၼ်ႉယဝ်ႉ ၼေႃႈ။ သင်ႁိုဝ်ၼႆ။ မိူဝ်ႈၼႆႉၵေႃႈ တေမႃးလၢတ်ႈထိုင် ၵူၼ်းၸၢႆးဢၼ်ၵႆႉလိုပ်ႈပိူၼ်ႈ ၵႂႃႇႁႃၵူၼ်းမီးၼႆႉ ၵူၼ်းလီႁႄႉၶဝ်ဢႃႈ။ ပေႃးၶဝ်ၶႂ်ႈလႆႈၵူၼ်းလီႁႄႉၵူၼ်းမီးၵေႃႈ တေမႃးလၢတ်ႈတေႃႇမႂ်းႁႅင်း တေမိူဝ်ႈတဵင် လိုပ်ႈပိူၼ်ႈတိၵ်းတိၵ်း လိုပ်ႈႁႃမႄႈသူယူႇ ၵမ်းသူၼ်တိၼ်ၼႆႉ။ ဢမ်ႇၵူဝ်သင် ၼႂ်းၵႄႈၵူင်းၵၢင်ၼႆႉ ၵူဝ်မႂ်းၸၢင်ႈၵဝ်ႇၵႂႃႇၵူၺ်းယဝ်ႉ။ ယူႇၶၢင်ႈၸႂ် ၸၢတ်ႈပၢၼ်လႂ် ဝႃႈၵူၼ်းၵေႃႉႁဝ်းႁၵ်ႉ ဢမ်ႇၶႂ်ႈပၼ်ၽႂ် ၶဝ်ႈမႃးၶွင်ႈၵဵဝ်ႇၸွမ်း ၵူဝ်ၼွင်ႉလႆႈၸႂ်ပိူၼ်ႈ။ ၵေႃႉႁၵ်ႉတႄႉလႄႈ ၸႂ်ဢမ်ႇလႅၼ် တႄႇမီး